ၵမ်းၼႆႉ တူဝ်ႇၼႄႇထရမ်ႉ ၶိုၼ်းပိုၼ်ၽၢဝ်ႇဝႃႈ တေဢမ်ႇယွမ်းယူႇၵိုင်ႇၵၢင်ဢႃႉ တေဢမ်ႇယွမ်းယူႇပဵၼ်တူဝ်ၵၢင်သေလႄႈ ၸႄႉၸၢပ်ႈႁဵတ်းသၢင်ႈပၼ် ႁႂ်ႈရတ်ႉသျႃးလႄႈ ယူႇၶရဵၼ်း ၵိုတ်းတိုၵ်းၵၼ်ၼႃႇ တေထွၼ်တူဝ်ယဝ်ႉ။ ဢၼ်ၼႆႉ ဢမေႇရိၵၢၼ်ႇၶႃႈ။ ၵမ်းၼႆႉ ပေႃးဢမေႇရိၵၢၼ်ႇၼႆႉ ထွၼ်တူဝ် ပဝ်ႉမၢႆၶွင်ဢမေႇရိၵၢၼ်ႇ မၼ်းၶႂ်ႈၵႂႃႇမၢင်ႉၽႂ်လႃႇၼႆ မၼ်းၶႂ်ႈမၢင်ႉဢီႇရၢၼ်ႇၶႃႈ။ မၼ်းၶႂ်ႈမၢင်ႉဢီႇရၢၼ်ႇ။ ၵမ်းၼႆႉ တႃႇမၼ်းတေမၢင်ႉဢီႇရၢၼ်ႇလႆႈၼႃႇ မၼ်းတေဢဝ်လွင်ႈတၢင်းသေလႄႈ မၢင်ႉႁူႇတီႇတိၵ်းတိၵ်းၼႃႇ။ ႁူႇတီႇၼႆႉ မၼ်းမၢင်ႉႁႅင်းၼႃႇယဝ်ႉၼႃႇ။ ႁူႇတီႇၼႆႉ မၼ်းမၢင်ႉႁႅင်းၼႃႇယဝ်ႉ။ တူဝ်ႇၼႄႇထရမ်ႉၼႆႉ သင်ႇ ၸီႉသင်ႇႁႂ်ႈမၢင်ႉႁူႇတီႇၼႆႉ ၶိူင်ႈမိၼ်ၶွင်မၼ်းၼေႃႈ ၶိူင်ႈမိၼ်ပူဝ်ႇဢိင်းၶွင်မၼ်းၼႆႉ ႁႂ်ႈမၼ်း ၶိူင်ႈမိၼ်တိုၵ်းၶႃႈၼေႃႈ ႁဝ်းဝႃႈၼေႃႈ ဢဝ်မႃးယိုဝ်းသႂ်ႇႁူႇတီႇ။ ၵမ်းၼႆႉ ပေႃးႁူႇတီႇၼႆႉ ၺႃးၵဵၼ်ၼမ်ၼႃႇယဝ်ႉၼႆ ၸႂ်ယႂ်ႇၽႂ်လႃႇၼႆ ၸႂ်ယႂ်ႇဢီႇရၢၼ်ႇ။ ၵမ်းၼႆႉ ပေႃးဢီႇရၢၼ်ႇၶဝ်ႈမႃးၸွႆႈၼႆ ဢမေႇရိၵၢၼ်ႇလၢတ်ႈဝႃႈ ပေႃးဝႃႈဢီႇရၢၼ်ႇၸွႆႈၼႆ ဢမေႇရိၵၢၼ်ႇၼႆႉ တေဢဝ်ၶိူင်ႈမိၼ်ပွႆႇမၢၵ်ႇလူင်ၼႆႉ လူင်းသႂ်ႇဢီႇရၢၼ်ႇ။ ပဵၵ်ႉသမ်ႉဝႃႈ တူဝ်မၼ်းဢမ်ႇၶဝ်ႈၵႂႃႇယိုဝ်းၵေႃႈ တေပိုတ်ႇၾႆးၶဵဝ်ပၼ် ႁႂ်ႈဢိတ်ႇသရေးၼႆႉ ဢဝ်ၶိူင်ႈမိၼ်ၼႆႉ ၶဝ်ႈတိုၵ်းမိူင်းဢီႇရၢၼ်ႇ။ ဢၼ်ၼႆႉ တူဝ်ႇၼႄႇထရမ်ႉ ပိုၼ်ၽၢဝ်ႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဝၢႆးသေ တူဝ်ႇၼႄႇထရမ်ႉ ဢွၵ်ႇလၢတ်ႈဢွၵ်ႇၵႂၢမ်းၶေႃႈၼႆႉယဝ်ႉၼၼ်ႉၼႆႉ ဢီႇရၢၼ်ႇၶဝ်ၵေႃႈ ၼႄၶိူင်ႈလၢၵ်ႈၼၢၵ်ႈၶဝ် တင်းၼမ်တင်းလၢႆ ဢမ်ႇဝႃႈတေပဵၼ်တရူၼ်းၼႆႉ ဢမ်ႇဝႃႈတေပဵၼ်ၶီႇပၼႃးဝုတ်ႉၼႆႉ ဢၼ်ၼၼ်ႉၵေႃႈ ဢွၵ်ႇမႃးၼႄ တင်းၼမ်တင်းလၢႆၶႃႈၼေႃႈ။ ဢမေႇရိၵၢၼ်ႇၶဝ်ၵေႃႈဝႃႈ ၽွမ်ႉတွၼ်ႈတႃႇတေႁပ်ႉမိုဝ်းၶဵင်ႇတႃႉတေႃႇဢမေႇရိၵၢၼ်ႇ သင်ဝႃႈဢမေႇရိၵၢၼ်ႇၶဝ် တေပိုတ်ႇပၢင်တိုၵ်း တၢင်းၵၢၼ်သိုၵ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆးတၢင်းတႃဝၼ်းဢွၵ်ႇၵၢင်ၶဝ်။ ဢိူဝ်ႈ ဝႃႈ လုမ်ႈၾႃႉႁဝ်းၶႃႈၼႃႇၼႆ ထၢမ်ဝႃႈ မၼ်းတေပဵၼ်ပၢင်တိုၵ်းၵမ်ႇၽႃႇလုမ်ႈၾႃႉ ပွၵ်ႈၵမ်းသၢမ်ယဝ်ႉႁႃႉၼႆ မိူဝ်ႈလဵဝ်ၼႆႉ ပေႃးဝႃႈၽႂ်ၸႂ်ႉၼိဝ်းၶလီးယႃးတၢင်း မိူဝ်ႈၼၼ်ႉ ပၢင်တိုၵ်းလုမ်ႈၾႃႉၼၼ်ႉ ၵိူတ်ႇၶိုၼ်ႈ။ ၵမ်းၼႆႉ ထၢမ်ဝႃႈ ၶႄႇတႃၽီၶဝ် ရတ်ႉသျႃးၶဝ်ၸိူဝ်းၼႆႉ ၶဝ်ၶႂ်ႈပဵၼ်ႁႃႉ ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼၼ်ႉၼႆ ၶႄႇၵေႃႈ တေဢမ်ႇၶႂ်ႈပဵၼ်ၶႃႈ။ ယွၼ်ႉပိူဝ်ႈသင်ၼႆ ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼၼ်ႉ ဢၼ်တေပေႉၼၼ်ႉ မၼ်းတေပဵၼ်ဢမေႇရိၵၢၼ်ႇၵူၺ်း။ ယွၼ်ႉပိူဝ်ႈသင်ၼႆ ဢမေႇရိၵၢၼ်ႇၼႆႉ မၼ်းမီးဢူၺ်းလီၼမ်။ ပေႃးမၼ်းပႅတ်ႈၼႃႇတူဝ်ႇၶႃႈၼႃႇ ပေႃးမၼ်းပႅတ်ႈၼႃႇတူဝ်ႇလႆႈ မၼ်းၵေႃႈတေဢူၼ်ႈဢွၼ်ႇ။ ပေႃးမၼ်းပႅတ်ႈၼႃႇတူဝ်ႇ ပေႃးမၼ်းပႅတ်ႈယူးရူပ်ႉ မၼ်းၵေႃႈတေၵႅၼ်ႇၶႅင်ဢႃႉ။ ၵမ်းၼႆႉ ၶႄႇၶဝ်ၼႆႉ ပေႃးဢဝ်ၶိူင်ႈလၢၵ်ႈၼၢၵ်ႈ ပေႃးမႃးတႅၵ်ႈၵၼ် ၼိူင်းၵၼ်တင်းဢမေႇရိၵၢၼ်ႇလႄႈ ၶႄႇဝႃႈၼႆၸိုင် ၶႄႇၼႆႉ ပႆႇၶိုတ်းဢမေႇရိၵၢၼ်ႇလႆႈငၢႆႈ။ ပေႃးႁႅင်းသိုၵ်းဝႃႈ ႁႅင်းၵူၼ်းဝႃႈတႄႉ ၼမ်လိူဝ်ဢမေႇရိၵၢၼ်ႇ။ ၵူၺ်းၵႃႈ ပေႃးဢဝ်ႁႅင်းၶိူင်ႈလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ဢၼ်ၶိုတ်းၸၼ်ႉၶိုတ်းၵၢပ်ႈဝႃႈၼႆၸိုင် မိူင်းၶႄႇၼၼ်ႉ ပႆႇၶိုတ်းဢမေႇရိၵၢၼ်ႇလႆႈငၢႆႈငၢႆႈ။ ၵမ်းၼႆႉ ပေႃးဝႃႈၶိုတ်းဢမေႇရိၵၢၼ်ႇၼၼ်ႉ ၶႂ်ႈမႃးပဵၼ်မၢႆၼိုင်ႈ တေလႆႈၸိူင်ႉႁိုဝ်လႃႇၼႆ တေလႆႈႁဵတ်းႁႂ်ႈဢမေႇရိၵၢၼ်ႇၼႆႉ တူၵ်းလူင်းၵႂႃႇၵွၼ်ႇ။ တႃႇတေႁဵတ်းႁႂ်ႈဢမေႇရိၵၢၼ်ႇတူၵ်းလူင်းၵႂႃႇၼၼ်ႉ ၵေႃႈတေလႆႈယိပ်းမိုဝ်းဢႃႇသီႇယၼ်ႇ ၽူႈမီးဢႃႇၼႃႇတင်းလၢႆၸိူဝ်းၼႆႉ ႁႂ်ႈၵိူင်းၶဝ်ႈႁႃၶႄႇ။ ၶႄႇတီႈတေလူင်းတိုၼ်းလၢင်းလႆႈသေလႄႈ လုတ်ႇဢဝ်ၶူဝ်းၶွင်ၼမ်ႉလိၼ်ႁိၼ်ၽႃမိူင်းပိူၼ်ႈ ၵႂႃႇၸႂ်ႉမိူင်းၶဝ်ၼၼ်ႉ ၶႄႇတေလႆႈၽွၼ်းလီမၼ်းတင်းၼမ်။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်ၶႄႇတႃၽီၼႆႉ လႄႇလဵပ်ႈၵမ်ႇၽႃႇဝႆႉဢႃႉ။ ၵမ်းၵႂႃႇမိူင်း ၵႂႃႇဢေးသျႃးဝႃႈ ၵမ်းဝႃႈၵႂႃႇဢႃႇသီႇယၼ်ႇဝႃႈ ၵမ်းဝႃႈၵႂႃႇတၢင်းတႃဝၼ်းဢွၵ်ႇၵၢင်ဝႃႈ ၵမ်းဝႃႈၵႂႃႇႁႃမိူင်းၼၼ်ႉမိူင်းၼႆႉၼႆ ၶႄႇတႃၽီၼႆႉ လဵပ်ႈၵမ်ႇၽႃႇၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈလႆႈဝႃႈၼၼ်ၼႃႇ မၼ်းမႆႈၸႂ်တီႈဝႃႈ ဢမေႇရိၵၢၼ်ႇၼႆႉ ၸႂ်ႉပၢင်တိုၵ်းၵၢၼ်ၵႃႉၶၢႆတေႃႇၶႄႇၼႆႉ ႁၢဝ်ႈႁႅင်းဝႆႉ။ ပေႃးဝႃႈပၢင်တိုၵ်းၵၢၼ်ၵႃႉၶၢႆၼႆႉ ၽႂ်ၵေႃႈဢမ်ႇယွမ်းၽႂ်ၼႆ ပေႃးၽၢႆႇၼိုင်ႈဢမ်ႇယွမ်းဢဝ်ၼႆ မၼ်းၸင်ႇပဵၼ်ပၢင်တိုၵ်းၵၢၼ်သိုၵ်းၵၼ်ၶိုၼ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇတႃၽီၼႆႉ ၸင်ႇလႆႈႁၼ် ဢဝ်တိုဝ်ႉတၢင်းၶၢဝ်းယၢမ်းတီႈဢၼ် မိူင်းဢမေႇရိၵၢၼ်ႇၶဝ် မၢင်ႇမိူင်းမုသလိမ်ႇ ၶႄႇတႃၽီသမ်ႉ ယိုၼ်ႈမိုဝ်းၶဝ်ႈႁႃမိူင်းမုသလိမ်ႇ မိူၼ်ၸိူင်ႉၼင်ႇ ဢိၼ်ႇတူဝ်ႇၼီးသျႃးလႄႈ မႃႇလေးသျႃး ၼႂ်းဢႃႇသီႇယၼ်ႇႁဝ်းၶႃႈ 10 မိူင်း ပႃးဝႆႉသွင်မိူင်းၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းငဝ်းလၢႆးဢၼ်ၼၼ်ႉၼႆႉ ၶႄႇတႃၽီၼႆႉ ႁိုဝ်ၵေႃႈယဝ်ႉ မၼ်းတိုၼ်းပွႆႇမိူင်းႁဝ်းၶႃႈ ယူႇလွတ်ႈလႆႈၵတ်းယဵၼ်ငၢႆႈငၢႆႈ။ ယွၼ်ႉပိူဝ်ႈၼႆ ပေႃးမၼ်းယင်းမီးသိုၵ်းမၢၼ်ႈ ၼပ်ႉႁူဝ်သႅၼ်ၵေႃႉ ယူႇၼႂ်းၵမ်မိုဝ်းယူႇ ပေႃးၼႆၸိုင် ႁဵတ်းႁိုဝ်ၵေႃႈယဝ်ႉ သိုၵ်းမၢၼ်ႈၼႆႉ တွၼ်ႈတႃႇတေမီးဢႃႇၼႃႇလႆႈ တႃႇတေၸုၵ်းမၼ်ႈယူႇလႆႈ ပဵၼ်ၸဝ်ႈသိုၵ်းၸွမ်သိုၵ်းၵႂႃႇလႆႈထႅင်ႈမိူဝ်းၼႃႈၼၼ်ႉၼႆ တိုၼ်းတေလႆႈမီးၶႄႇ။ ၶႄႇၼႆႉ ၵူၼ်းမိူင်းၶႂ်ႈပဵၼ်သင်ပဵၼ် ၽၢႆႇလုၵ်ႉၽိုၼ်ႉၶႂ်ႈတၢႆတၢႆ လွင်ႈၶွင်သူ ၵူၺ်းၵႃႈ မိူင်းၶႄႇတိုၼ်းလူဝ်ႇလႆႈမျၢတ်ႈ လူဝ်ႇလႆႈၼမ်ႉမျၢတ်ႈၼမ်ႉတွၼ်း။ ဢမ်ႇဝႃႈသိုၵ်းၵူဝ်းၵၢင်ႉတၢႆၼပ်ႉႁူဝ်ႁဵင်မၼ်းၵေႃႈယဝ်ႉ၊ သိုၵ်းပလွင် TNLA တၢႆၼပ်ႉႁူဝ်ႁဵင်မၼ်းၵေႃႈယဝ်ႉ၊ ၵူၼ်းမိူင်းပၢႆႈၼပ်ႉႁူဝ်မိုၼ်ႇႁူဝ်သႅၼ်မၼ်းၵေႃႈယဝ်ႉ၊ ၶႄႇတႃၽီၼၼ်ႉ မၼ်းလူဝ်ႇတွၼ်ႈတႃႇ ႁႂ်ႈတွင်ႉမၼ်းလႆႈတဵမ်ၵူၺ်း၊ ၼဵၼ်ၶဝ်ႈမၼ်းလႆႈဢိမ်ႇၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ႁဝ်းၶႃႈမႃးတူၺ်းငဝ်းလၢႆးၶႄႇတႃၽီ တွၼ်ႈတႃႇတေတီႇပၢၵ်ႈပႅတ်ႈၵူၼ်းမိူင်းႁဝ်းၶႃႈသေလႄႈ ဢဝ်သိုၵ်းၵူဝ်းၵၢင်ႉ ဢဝ်သိုၵ်းဝႃႉၶိုၼ်ႈမႃးမီးဢႃႇၼႃႇ၊ ဢဝ်သိုၵ်းဝႃႉ သိုၵ်းၵူဝ်းၵၢင်ႉမႃးႁူမ်ႈၵၼ်တင်းသိုၵ်းမၢၼ်ႈ ပႃးတင်းမိူင်းၶႄႇ ႁူမ်ႈၵၼ်သေလႄႈ ၵိၼ်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈ။ ဢၼ်တေပဵၼ်ယိူဝ်ႇပဵၼ်ၽႂ်ၼႆႉ ပဵၼ်ၵူၼ်းမိူင်းတႆး၊ ပဵၼ်ၸၢဝ်းၶိူဝ်းဝႃႉ ပဵၼ်ၸၢဝ်းၶိူဝ်းၵူဝ်းၵၢင်ႉ ပဵၼ်ၸၢဝ်းၶိူဝ်းတဢၢင်း ပဵၼ်ၸၢဝ်းၶိူဝ်းတႆး လႄႈ ၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်တူဝ်ၶႃႈ တေယွမ်းလႆႈတၢႆတႅၼ်းတၢင် ပၢႆးမၢၵ်ႈမီးမိူင်းၶႄႇဢမ်ႇႁၢင်ႉ။ ၼႂ်းၶၢဝ်းယၢမ်းၼႆႉၼႆႉ ပေႃးဝႃႈမိူင်းၶႄႇတႃၽီၶဝ်ႁဵတ်းလႆႈ ၶႄႇတႃၽီၶဝ် ဢဝ်ဝႃႉ ဢဝ်ၵူဝ်းၵၢင်ႉ ဢဝ်သိုၵ်းမၢၼ်ႈႁူမ်ႈၵၼ်လႆႈ ဝႃႈၼႆၸိုင် ဢႃႇၼႃႇၶဝ်ၼႆႉမၼ်ႈၵိုမ်းဢႃႉ။ ၵမ်းၼႆႉ ၽၢႆႇတေႃႇတၢၼ်ႈ ၽၢႆႇလုၵ်ႉၽိုၼ်ႉၸိူဝ်းၼၼ်ႉ တေၵႂႃႇဢဝ်ႁႅင်းတီႈလႂ်မႃးၼႆ မိူၼ်ၸိူင်ႉၼင်ႇ TNLA တင်း AA TNLA တင်း KIA ၵေႃႈဢမ်ႇမႅၼ်ႈၵၼ် ၽွမ်ႉတႃႇတေပိုတ်ႇပၢင်တိုၵ်းၵၼ်တႃႇသေႇ။ ၵမ်းၼႆႉ TNLA တင်းတႆးၵေႃႈဢမ်ႇမႅၼ်ႈၵၼ် ၵေႃႈၽွမ်ႉတႃႇတေတိုၵ်းၵၼ်တႃႇသေႇ ၼႃႇ။ မိူၼ်ၸိူင်ႉတူဝ်တႅၼ်း SSPP ဢႃႇ ၶႃႈယုမ်ႇယမ်ဝႃႈ ဢၼ်ၶႄႇတေပၵ်းတႃတူၺ်းသေလႄႈ ဢဝ်မႃးပဵၼ်တူဝ်ၸႂ်ႉတီႈလီၼႆႉ ၼိုင်ႈ တပ်ႉသိုၵ်းဝႃႉ UWSA၊ သွင် တပ်ႉသိုၵ်းၵူဝ်းၵၢင်ႉ MNDAA၊ သၢမ်မႃးၼႆႉ တေပဵၼ် SSPP SSA ၶႃႈ။ ၼႂ်းသၢမ်ၸုမ်းၼႆႉ ၶႄႇၼႆႉ တေမတ်ႉၸုၵ်းၵၼ်ယဝ်ႉၵေႃႈ ၶႂ်ႈၸႂ်ႉၵိၼ်ၵေႃႉလႂ်ၵေႃႈ ႁႂ်ႈပေႃးလႆႈ။ ၶႄႇတႃႇၽီဝၢင်းၽႅၼ်ဝႆႉတူဝ်ၼႆႉၶႃႈ။ ၵမ်းၼႆႉ ၵူၼ်းမိူင်းၶႃႈ ဢၼ်လုၵ်ႉၽိုၼ်ႉယူႇတင်းလၢႆၸိူဝ်းၼႆႉ တေလႆႈသင်မႃးလႃႇၼႆ ၵေႃႈတေထူပ်းတၢင်းယၢပ်ႇတႄႉတႄႉၶႃႈ။ ၵမ်းၼႆႉ ပေႃးဝႃႈ မိူၼ်ၸိူင်ႉၼင်ႇ ၶႄႇတႃႇၽီၶဝ် ႁူမ်ႇငမ်းတူၺ်းထိုင်လႆႈ ဝဵင်းလူင်လႃႈသဵဝ်ႈလႆႈလီၼႆ ဝဵင်းလူင်လႃႈသဵဝ်ႈၵေႃႈ ၸၢင်ႈၶိုၼ်ႈယႂ်ႇယူႇၼႃႇ။ ပၢင်တိုၵ်းတၢင်ႇၸုမ်းၼၼ်ႉၵေႃႈ တေဢမ်ႇၸၢင်ႈႁတ်းၶဝ်ႈၵေႃႈပဵၼ်လႆႈ ပေႃးဝႃႈ ၶႄႇတႃႇၽီၶဝ်ႈမႃးယူႇဝႆႉတၢင်းၼႂ်းမၼ်းၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ၽႂ်ၵေႃႈဢမ်ႇႁတ်းၵႂႃႇတုမ်ႉတိူဝ်ႉတေႃႇၶႄႇတႃႇၽီၶႃႈ။ ယွၼ်ႉပိူဝ်ႈ ၶႄႇတႃႇၽီၼႆႉ ပဵၼ်မႁႃႇဢမ်းၼၢတ်ႈမၢႆသွင် ၶွင်ၵမ်ႇၽႃႇဝၼ်းမိူဝ်ႈၼႆႉၼႃႇ။ မိူဝ်ႈတၢင်းၼႆႉ ပဵၼ်ရတ်ႉသျႃးမၢႆသွင် ၵူၺ်းၵႃႈ ႁဝ်းၶႃႈမႃးတူၺ်းရတ်ႉသျႃးၼႆႉ ၶႂ်ႈယၢပ်ႇဢႃႉၼႃႇ တႃႇတေပဵၼ်မၢႆသွင်လႆႈၼၼ်ႉ ယၢပ်ႇဢႃႉ။ ယွၼ်ႉပိူဝ်ႈၼႆ ရတ်ႉသျႃးၼႆႉ ပၢင်တိုၵ်းၶၢဝ်းတၢင်း 3 ပီမႃးၼႆႉ သုမ်းငိုၼ်း သုမ်းၵွင်ႈ သုမ်းၵူၼ်း သုမ်းၵူႈၸိူဝ်ႉၵူႈလွင်ႈ။ ယဝ်ႉၵေႃႈ ၵၢၼ်ၵႃႉၵၢၼ်ၶၢႆ တႃႇတေၶၢႆၵႂႃႇၸူးယူးရူပ်ႉၵေႃႈဢမ်ႇလႆႈ ၶၢႆၸူးဢမေႇရိၵၢၼ်ႇၵေႃႈဢမ်ႇလႆႈ။ ႁဵတ်းႁႂ်ႈ မိူၼ်ၸိူင်ႉၼင်ႇ တေၶၢႆမႃးၸူး မိူၼ်ၸိူင်ႉၼင်ႇ မိူင်းၵျႃႇပၢၼ်ႇၼႆႉ မိူင်းၵဝ်းလီတႂ်ႈၼႆႉ မိူင်းတီႇမူဝ်ႇၶရေႇသီႇတင်းလၢႆၸိူဝ်းၼႆႉ ဢွၼ်ၵၼ်ပိၵ်ႉပႅတ်ႈပၢႆးမၢၵ်ႈမီးၶွင်ရတ်ႉသျႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ရတ်ႉသျႃးၵေႃႈ လႆႈတူၵ်းလူင်းၵႂႃႇၼႃႇ။ ဢၼ်မၼ်းပဵၼ်မႁႃႇဢမ်းၼၢတ်ႈလႆႈၼႄႈၼွၼ်းၼႃႇ မၼ်းပဵၼ်မႁႃႇဢမ်းၼၢတ်ႈတၢင်းၼိဝ်းၶလီးယႃး။ ၼိဝ်းၶလီးယႃးၶွင်ရတ်ႉသျႃးၼႃႇ မီးယူႇ 6000 လုၵ်ႈ၊ ၶွင်ဢမေႇရိၵၢၼ်ႇ မီးယူႇမွၵ်ႈ 5000 လုၵ်ႈ၊ ၶႄႇတႃႇၽီ မီး 400 လုၵ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ ပေႃးဢဝ်တၢင်းၼိဝ်းၶလီးယႃးဝႃႈၼႆ ပေႃးဢမေႇရိၵၢၼ်ႇၶဝ် 5000 လုၵ်ႈၼၼ်ႉ ပွႆႇမႃး 1000 လုၵ်ႈ၊ ၶႄႇတႃႇၽီ ပွႆႇၵႂႃႇ 400 လုၵ်ႈၼႆ မၼ်းထိုင်ဢမေႇရိၵၢၼ်ႇ ဢမေႇရိၵၢၼ်ႇၼႆႉ မၼ်းၵွႆသဵင်ႈ။ ၵူၺ်းၵႃႈ ပေႃးဝႃႈ ဢမေႇရိၵၢၼ်ႇၶဝ် ပွႆႇၼိဝ်းၶလီးယႃးမႃးၸူးၶႄႇဝႃႈၼႆၸိုင် ၶႄႇတႃႇၽီၼႆႉ တေၵွႆၼမ်တႄႉတႄႉၶႃႈ။ ၵူၼ်းမၼ်းၵေႃႈၼမ် ၽႅၼ်ႇလိၼ်မၼ်းၵေႃႈယႂ်ႇၼႃႇ၊ ဢၼ်ႁႄႉၵင်ႈတၢင်းၵၢင်ႁၢဝ်မၼ်းၵေႃႈ ပႆႇပဵင်းပေႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇတႃႇၽီၼၼ်ႉ လူဝ်ႇဢူၺ်းၵေႃႉထႅင်ႈတင်းၼမ် တွၼ်ႈတႃႇတေပဵၼ် မႁႃႇဢမ်းၼၢတ်ႈမၢႆၼိုင်ႈ ၶွင်ၵမ်ႇၽႃႇၼၼ်ႉ ၶႄႇၼႆႉ ၶတ်းၸႂ်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉလႄႈ သီႇၸိၼ်ႈၽိင်ၼႆႉ ပေႃးဝႃႈ တူဝ်ႇၼႄႇထရမ်ႉၶိုၼ်ႈပုပ်ႉ သီႇၸိၼ်ႈၽိင် ပုမ်ၶႆၼႆႉၵေႃႈ ၵၢၼ်ၶိုၼ်ႈပၢပ်ႇ တွၼ်ႈတႃႇတေၶဵင်ႇတႃႉတဝ်ႉႁႅင်းၵၼ်လႆႈတႃႇသေႇၼႃႇ။ မိူဝ်ႈလဵဝ်ၼႆႉ သီႇၸိၼ်ႈၽိင်ၼႆႉ ဢမ်ႇယွမ်း တူဝ်ႇၼႄႇထရမ်ႉ၊ တူဝ်ႇၼႄႇထရမ်ႉၵေႃႈ ဢမ်ႇယွမ်း သီႇၸိၼ်ႈၽိင်။ တၢင်ႇၽၢႆႇတၢင်ႇမုင်ႈမွင်းဝႃႈ ၽႂ်တေလူတ်းလႃးဝႃးသွၵ်ႇတေႃႇၵၼ်၊ ၽႂ်တေလူတ်းယွၼ်ႇမႃႇၼႃႉၸူးၵၼ်။ တင်းသွင်ၽၢႆႇၵေႃႈ မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉၵေႃႈ မုင်ႈမွင်းဝႃႈ သီႇၸိၼ်ႈၽိင်ၼႆႉ တေၵပ်းသိုပ်ႇႁႃမၼ်း၊ ၵူၺ်းၵႃႈ သီႇၸိၼ်ႈၽိင်ၵေႃႈ ဢမ်ႇၵပ်းသိုပ်ႇ။ ၵမ်းၼႆႉ သီႇၸိၼ်ႈၽိင်ၵေႃႈ ဝူၼ်ႉဝႃႈ တူဝ်ႇၼႄႇထရမ်ႉၼႆႉ တေလူတ်းယွၼ်ႇတေႃႇမၼ်း၊ တူဝ်ႇၼႄႇထရမ်ႉၵေႃႈ ဢမ်ႇလူတ်း။ ယွၼ်ႉပိူဝ်ႈၸိူင်ႉၼႆ တင်းသွင်ၽၢႆႇၼႆႉ ၶဵင်ႇပိုၼ်းၶူၼ်တေႃႇၵၼ် ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈ ၶႄႇၼႆႉ ထိုင်ႁၼ်ဝႃႈ သင်ၸိူဝ်ႉဝႃႈ ႁၵ်ႉသႃလႆႈသိုၵ်းမၢၼ်ႈ မႃးႁူမ်ႈမိုဝ်းလႆႈ ဢိၼ်ႇတူဝ်ႇၼီးသျႃး မႃးႁူမ်ႈမိုဝ်းလႆႈ မႃႇလေးသျႃး ဝႃႈၼႆၸိုင် တႃႇတေသင်ဝႃႈ ပဵၼ်ပၢင်တိုၵ်းၵၼ်ၶိုၼ်ႈမႃးၼႆ ၶႄႇၼႆႉ ၸၢင်ႈၸၼ်ၸႂ် ၸၢင်ႈၸၼ်ဢဝ်ၶဝ်ၸိူဝ်းၼႆႉ ၶဝ်ႈပၢင်တိုၵ်းတႅၼ်းတၢင်ၶႄႇ။ ဢၼ်ၼႆႉ ၶႄႇၵေႃႈ ဝၢင်းၽႅၼ်ဝႆႉဢၼ်ၼိုင်ႈၶႃႈ။ ယွၼ်ႉပိူဝ်ႈၸိူင်ႉၼႆ လွင်ႈဝႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ မၼ်းၶႂ်ႈမၢင်မူႇသလိမ်ႇၼႃႇ။ ပေႃးမၢင်ဢီႇရၢၼ်ႇၼႆႉ မိူၼ်တင်းဝႃႈ ပီႈယႂ်ႇၶွင်မူႇသလိမ်ႇၼႃႇ ထူဝ်ႈလူၵ်ႈၼႃႇ တင်းၵမ်ႇၽႃႇၼႆႉ ပီႈယႂ်ႇၶွင်ပိူၼ်ႈၼႆႉ မၼ်းမီးယူႇသွင်မိူင်း။ သွင်မိူင်း ဢၼ်ပဵၼ်မိူင်းမူႇသလိမ်ႇ မၼ်းယႂ်ႇလိူဝ်ပိူၼ်ႈၼႆႉ မၼ်းမီးယူႇသွင်မိူင်းၼႆႉ မိူင်းလႂ်လႃႇၼႆ ၼိုင်ႈၼႆႉ ဢီႇရၢၼ်ႇ၊ သွင်မႃးၼႆႉ သႃႇဢူႇ။ ၵူၺ်းၵႃႈ သႃႇဢူႇၼႆႉ မိူဝ်ႈလဵဝ်ၼႆႉ ယူႇၶိုင်ႈၶိုင်ႈၵၢင်ၵၢင်၊ သုၼ်ႇယႂ်ႇၵေႃႈ ႁဵတ်းၵေႃႉဢမေႇရိၵၢၼ်ႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ ဢီႇရၢၼ်ႇလႄႈ သႃႇဢူႇၼၼ်ႉ မႅၼ်ႈၵၼ်။ ႁဵတ်းသင်လႄႈ သႃႇဢူႇလႄႈ ဢီႇရၢၼ်ႇ မႅၼ်ႈၵၼ်လႃႇၼႆ ယွၼ်ႉပိူဝ်ႈ ဢီႇရၢၼ်ႇၼၼ်ႉ ၸွႆႈထႅမ်ႁူႇတီႇ၊ ႁူႇတီႇလႄႈတင်း သႃႇဢူႇၼၼ်ႉ သမ်ႉမၢင်ၵၼ်။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ သႃႇဢူႇလႄႈ ဢီႇရၢၼ်ႇၼၼ်ႉ မႅၼ်ႈၵၼ်။ ၵမ်းၼႆႉ သႃႇဢူႇလႄႈ ဢီႇရၢၼ်ႇ မႅၼ်ႈၵၼ်ၼႆ ဢၼ်ပဵၼ်ဢမေႇရိၵၢၼ်ႇၵေႃႈ ၶဝ်ႈႁဵတ်းၵေႃႉၵၼ်တင်း သႃႇဢူႇၼႃႇ၊ သႃႇဢူႇလႄႈတင်း ဢမေႇရိၵၢၼ်ႇၼၼ်ႉၵေႃႈ ဢမ်ႇပေႃးလႆႈၽိတ်းၽႅၵ်ႇၵၼ်ၼႃႇၶႃႈၼေႃႈ၊ လႆႈဝႃႈပဵၼ်ဢူၺ်းလီၵၼ်ၵေႃႈဝႃႈလႆႈ။ ၵမ်းၼႆႉ တင်းမႁႃႇဢမ်းၼၢတ်ႈ တၢင်းတႃဝၼ်းဢွၵ်ႇၵၢင်ၼႆႉ မီးၶႃႈယူႇသွင်မိူင်း သၢမ်မိူင်း ပႃးဢိတ်ႇသရေးၶႃႈၼေႃႈ။ ၵူၺ်းၵႃႈ ဢိတ်ႇသရေးလႄႈ သႃႇဢူႇၼႆႉ ၶဝ်ၵေႃႈဢမ်ႇၽိတ်းၵၼ်။ ၵမ်းၼႆႉ ဢိတ်ႇသရေးလႄႈ ဢီႇရၢၼ်ႇၼႆႉၵေႃႈ ဢမ်ႇမႅၼ်ႈၵၼ်။ တႄႇဝႃႈ ဢမေႇရိၵၢၼ်ႇၼႆႉၵေႃႈ ၶဝ်ႈမႃးတီႈၼႆႈ။ ၵမ်းၼႆႉ ၶႄႇတႃႇၽီၼႆႉၵေႃႈ ၶဝ်ႈၵႂႃႇၶႃႈၼႃႇ။ ၶႄႇတႃႇၽီၼႆႉ ဝၢင်းၽႅၼ်တွၼ်ႈတႃႇတေႁဵတ်းႁႂ်ႈ ဢီႇရၢၼ်ႇလႄႈ သႃႇဢူႇၼႆႉ ပဵၼ်ၼမ်ႉၼိုင်ႈသဵင်လဵဝ်ၵၼ် တႃႇတေၶဵင်ႇတႃႉတေႃႇ ဢိတ်ႇသရေးလႄႈ ၶဵင်ႇတႃႉတေႃႇ ဢမေႇရိၵၢၼ်ႇ တၢင်းတႃဝၼ်းဢွၵ်ႇၵၢင်ၼၼ်ႉၼႃႇ။ ၶႄႇတႃႇၽီၼႆႉၵေႃႈ ၶတ်းၸႂ်လၢႆပွၵ်ႈလၢႆၵမ်း ၵေႃႈပႆႇပဵၼ်ၵၢၼ်။ ယွၼ်ႉပိူဝ်ႈ ၶႄႇတႃႇၽီၼႆႉ ပေႃးမၼ်းၶဝ်ႈၵႂႃႇၼႆ မၼ်းမီးတႄႉၶႂ်ႈလႆႈ ဢမ်ႇၶႂ်ႈပၼ်ၼႃႇ။ ၶႂ်ႈၵႂႃႇႁဵတ်းၵေႃႉပိူၼ်ႈၼႆၵေႃႈ ၶႂ်ႈလူင်းတိုၼ်းလၢင်း ၶႂ်ႈဢဝ်ၶူဝ်းၶွင်မိူင်းပိူၼ်ႈ ၶဝ်ႈမိူင်းမၼ်း။ ဢၼ်ၼႆႉ ပိူၼ်ႈၵေႃႈ မၼ်းဢမ်ႇဝႆႉၸႂ်ၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်တေလႅၼ်ႈၸွမ်း ၶႄႇတႃႇၽီ တွၵ်ႉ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 ၼႆႉ မၼ်းတေမီးယူႇ ၼိုင်ႈ သိုၵ်းမၢၼ်ႈ၊ သွင် ၵဝ်းလီၼိူဝ်၊ ဢၼ်ၼၼ်ႉတႄႉ တေလႅၼ်ႈၸွမ်းဢေႃႈၼႃႇ လႅၼ်ႈၸွမ်း ၽႅၼ်ၵၢၼ်ၶႄႇၼၵႃးလႅင်။ ၵမ်းၼႆႉၵေႃႈ မႃးဝၢင်းၽႅၼ်ဢဝ် ၸုမ်းယိပ်းၵွင်ႈၵၢင်ႇ လဵၵ်ႉလဵၵ်ႉလွၵ်ႉလွၵ်ႉ ၼႂ်းမိူင်းတႆးၶဝ် ၸိူဝ်းၼႆႉ မႃးပဵၼ်တိၼ်ပဵၼ်မိုဝ်းၶႃႈ။ ၵဝ်းလီၼိူဝ် ၵဝ်းလီၼိူဝ်ၵေႃႈ တိုတ်းပႃးၼႄႈၼွၼ်းၶႃႈၼႃႇ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ၵဝ်းလီၼိူဝ် သိုၵ်းမၢၼ်ႈၼႆႉၵေႃႈ မၼ်းတိုၼ်းလႅၼ်ႈဢႃႈ ပေႃးဝႃႈၶႄႇၸႂ်ႉမႃးၼႆႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၾီႇလိပ်ႉပိၼ်းၶဝ်ၼႆႉ ဝႅတ်ႉၼမ်းၶဝ်ၼႆႉ ၶဝ်ၸိူဝ်းၼႆႉၼႆႉ ၾီႇလိပ်ႉပိၼ်းၼႆႉ ယွမ်းဢဝ်ဢမေႇရိၵၢၼ်ႇ မႃးတင်ႈတပ်ႉသိုၵ်းၼႂ်းမိူင်းမၼ်း။ ၵမ်းၼႆႉ ဝႅတ်ႉၼမ်းၼႆႉ ႁဵတ်းၵေႃႉတင်းၶႄႇ ႁဵတ်းၵေႃႉတင်းရတ်ႉသျႃး ႁဵတ်းၵေႃႉပႃးဢိၼ်းတီးယႃး ႁဵတ်းၵေႃႉပႃးဢမေႇရိၵၢၼ်ႇၼႃႇ ဢၼ်ပဵၼ်တွၼ်ႈတႃႇဝႅတ်ႉၼမ်းၼႆႉ။ ဝႅတ်ႉၼမ်းၼႆႉၵေႃႈ ပဵၼ်မိူင်းတီႈမီးႁႅင်းသိုၵ်းၼမ်မိူင်းၼိုင်ႈ ႁႅင်းသိုၵ်းၼပ်ႉလၢၼ်ႉမိူၼ်ၵၼ်ၶႃႈၼေႃႈ။ ႁႅင်းသိုၵ်းမၼ်းမီးမွၵ်ႈ မီးၼပ်ႉႁူဝ်လၢၼ်ႉမၼ်းမိူၼ်ၵၼ်။ ၶႄႇၵေႃႈ ႁႅင်းသိုၵ်းၼပ်ႉႁူဝ်လၢၼ်ႉ ဢိၼ်းတီးယႃးၵေႃႈ ႁႅင်းသိုၵ်းၼပ်ႉႁူဝ်လၢၼ်ႉမၼ်းမိူၼ်ၵၼ်။ ၵူၺ်းၵႃႈ ဢိၼ်းတီးယႃးၼႆႉ ၽူႈၶဵၼ်ဢိၼ်းတီးယႃးၼႆႉ မၼ်းတေပဵၼ် ပႃႇၵိသထၢၼ်ၼႆႉ မၼ်းတေပဵၼ်ပႃႇၵိသထၢၼ်ၼႃႇ သုၼ်ႇယႂ်ႇၶႃႈၼေႃႈ။ မၼ်းပဵၼ်ပႃႇၵိသထၢၼ်ၼႃႇ ယဝ်ႉၵေႃႈ တင်းလၢႆလၢႆမိူင်း တီႈဢၼ်တႅၵ်ႇဢွၵ်ႇၵႂႃႇၶႃႈၼေႃႈ၊ တီႈဢၼ်တႅၵ်ႇၵႂႃႇတီႈမိူင်းၵလႃးၼၼ်ႉ ၶဝ်ၵေႃႈ ၵႂႃႇတင်ႈႁင်းၵူၺ်းၶဝ်၊ ၶဝ်တင်ႈယဝ်ႉၵေႃႈ ၶိုၼ်းပဵၼ်ၽူႈၶဵၼ်တင်းၵလႃးၼေႃႈ၊ ၵလႃးၵၢင်ၶူၼ် မၢႆထိုင် မူႇတီႇၶႃႈၼေႃႈ၊ မူႇတီႇ ၽူႈၼမ်းၶွင်ဢိၼ်းတီးယႃးၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈၼႆႉၼႆႉ ၽိုၼ်ႉႁဵတ်းႁိုဝ်ၵေႃႈ တိုၼ်းပဵၼ်ယိူဝ်ႇၼႃႇ၊ ႁၵ်ႉၵၼ်ယူႇၵေႃႈ ၵႃႈလႆႈၶိုၼ်းမၢင်ႇၵၼ်ဢႃႈ။ ႁဝ်းၶႃႈမႃးတူၺ်းၶႃႈလႄႈ သိုၵ်းၵူဝ်းၵၢင်ႉၼႆႉ သုမ်းၼမ်ၵႃႈႁိုဝ်။ ၸဵမ်မိူဝ်ႈပၢၼ်ပေႃႈမၼ်း ၽိုင်ၸႃးသိူင်း တေႃႇပေႃးမႃးထိုင်လုၵ်ႈၸၢႆးၶွင်မၼ်းၼႆႉ ၸၢဝ်းၶိူဝ်းၵူဝ်းၵၢင်ႉၼႆႉ တၢႆဢမ်ႇဢေႇဢႃႈ၊ သုမ်းၼမ်တႄႉတႄႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢမ်ႇလိူဝ်လႆႈၶႃႈ။ မိူဝ်ႈပၢၼ်ၽိုင်ၸႃးသိူင်း ၶႄႇတႃၽီႇ ယွပ်းပႅတ်ႈ ယိုတ်းပႅတ်ႈၶူဝ်းၶွင်ငိုၼ်းၶမ်းၶွင်ၽိုင်ၸႃးသိူင်း ထိုင်တီႈပေႃးလႆႈယွမ်းၵိုတ်းပၢင်တိုၵ်း ထိုင်တီႈပေႃးလႆႈပၢႆႈၵႂႃႇပိုင်ႈဢိင် လုၵ်ႈၶူၺ်မၼ်း လုင်းၸၢႆးလိုၼ်းၶႃႈၼႃႇ ၽိုင်ၸႃးသိူင်းၼႆႉ။ ၵမ်းၼႆႉ ထိုင်မႃးပၢၼ်ၽိုင်တႃးသိူင်းၼႆႉ ႁဵတ်းႁႂ်ႈၶႄႇၼႆႉ ယုၵ်ႉယွင်ႈပၼ်ႁႅင်းတၢင်းလင်မၼ်းၼႆႉ ႁႂ်ႈပေႃးမီးဢဵၼ်မီးႁႅင်း ႁႂ်ႈတိုၵ်းလိုပ်ႈသိုၵ်းမၢၼ်ႈ ႁႂ်ႈသိုၵ်းမၢၼ်ႈၼႆႉ ၶိုၼ်းၵူမ်ႈၼွမ်းတေႃႇၶႄႇ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈမိၼ်းဢွင်ႇလႅင်ၼႆႉ မၼ်းၵႂႃႇၸူးရတ်ႉသျႃး ၼမ်ႁႅင်းၼႃႇလႃႈလႄႈ သိုၵ်းမိူင်းၶႄႇ ၶႄႇတႃၽီႇၶဝ်ၼႆႉ ၶႂ်ႈသင်ႇသွၼ်မိၼ်းဢွင်ႇလႅင်။ ၸင်ႇလႆႈဝႃႈ ဢဝ်လွင်ႈတၢင်းၶႄႇၵႅင်ႉၶေႃးသဵၼ်ႇတိူဝ်ႇၼၼ်ႉသေလႄႈ ပၼ်ႁႅင်းသိုၵ်းၵူဝ်းၵၢင်ႉ ပၼ်ႁႅင်းသိုၵ်း TNLA ပၼ်ႁႅင်းသိုၵ်း MNDAA ၵူဝ်းၵၢင်ႉသေလႄႈ တၢပ်ႇမၢင်သိုၵ်းမၢၼ်ႈ ဢွၵ်ႇထွၼ်တူဝ်ဢွၵ်ႇမိူင်းတႆးပွတ်းႁွင်ႇၵႂႃႇ ၶႂ်ႈဝႃႈပဵၼ်သုၼ်ႇယႂ်ႇ။ ၵမ်းၼႆႉသမ်ႉ မိၼ်းဢွင်ႇလႅင်ၼႆႉ လႆႈၶုပ်ႉၶဝ်ႇၶုပ်ႉၵၢၼ်း ၵူမ်ႈၵွမ်းယွမ်းၼွမ်းတေႃႇမိူင်းၶႄႇ ႁူႉတူဝ်ဝႃႈၽိတ်းယဝ်ႉ ဢၼ်တီႈၶႅင်တေႃႇမိူင်းၶႄႇၼႆႉၽိတ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပဵၼ်ႁိုဝ်မႃးၵေႃႈယဝ်ႉ တေယွမ်းယူႇၽၢႆႇတႂ်ႈမိူင်းၶႄႇ တေယွမ်းၵူမ်ႈႁူဝ်တေႃႇၶႄႇ။ ယဝ်ႉၵေႃႈ ပေႃးဝႃႈၶႄႇၸွႆႈလႆႈ ႁႂ်ႈသိုၵ်းမၢၼ်ႈယူႇၵႂႃႇလႆႈ ပေႃးၼႆၸိုင် မိၼ်းဢွင်ႇလႅင်ယွမ်းၵူႈမဵဝ်းၶႃႈၼႃႇ။ ဢမ်ႇဝႃႈ သီႇၸိၼ်ႉၽိင် ၶႂ်ႈလႆႈသင်ၵေႃႈ ဝၼ်းမိူဝ်ႈၼႆႉၼႆႉ မိၼ်းဢွင်ႇလႅင်ၼႆႉ ယွမ်းၵူႈမဵဝ်းဢႃႈ။ ယွမ်းဢႃႈ ပဵၵ်ႉသမ်ႉဝႃႈ မၼ်းမီးရတ်ႉသျႃးပၼ်ႁႅင်းမၼ်းသေတႃႉၼႆ ရတ်ႉသျႃးၼၼ်ႉ မၼ်းယူႇၵႆၵၼ် ဢမ်ႇမိူၼ်ၶႄႇ။ ၵမ်းၼႆႉ ရတ်ႉသျႃးၼၼ်ႉ ဢမ်ႇမႃးလဵင်ႉဝႆႉ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူႉသေၸုမ်း ဢမ်ႇၸၢင်ႈပဵၼ်တိၼ်ပဵၼ်မိုဝ်း တွၼ်ႈတႃႇသိုၵ်းမၢၼ်ႈလႆႈ။ ၵမ်းၼႆႉ ၶႄႇတႃၽီႇၼႆႉသမ်ႉ မႃးလဵင်ႉဝႆႉ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁဝ်းၶႃႈ လၢႆလၢႆၸုမ်း။ ပေႃးဝႃႈ မၢၼ်ႈ မိၼ်းဢွင်ႇလႅင် ၼႃႈၵမ်ႇလမ်သၢမ်ႇ ႁဵတ်းၸွမ်းၼင်ႇဢၼ်သီႇၸိၼ်ႉၽိင် ပုင်ၶႆႈၵႆႈၶႆႈပဵၼ် ပေႃးၼႆၸိုင် မၼ်းၵေႃႈတေယုၵ်ႉဢဝ်တူဝ်တႅၼ်းၶွင်မၼ်းၼၼ်ႉ တေယုၵ်ႉဢဝ်တိၼ်မိုဝ်းၶွင်မၼ်းၼၼ်ႉ မၢင်သိုၵ်းမၢၼ်ႈ ႁႂ်ႈသိုၵ်းမၢၼ်ႈၼႆႉ ၵူမ်ႈၵွမ်းၼွမ်းတေႃႇမၼ်းထႅင်ႈ။ ဢၼ်ၼႆႉ ၶႄႇတႃၽီႇ ဝၢင်းၽႅၼ်လႆႈလီတႄႉတႄႉၶႃႈ။ ငဝ်းလၢႆးၵၢၼ်မိူင်းၶွင်မိူင်းႁဝ်းၶႃႈၼၼ်ႉ သုၵ်ႉသၵ်ႉၵႂႃႇၼၼ်ႉ ယွၼ်ႉပိူဝ်ႈၽႂ်လႃႇၼႆ ယွၼ်ႉပိူဝ်ႈၶႄႇတႃၽီႇၶႃႈ။ တႆးတေႃႇတႆးတိုၵ်းၵၼ်မႃးၵေႃႈ ၼိုင်ႈၼႆႉ ယွၼ်ႉပိူဝ်ႈတႆးႁဝ်းၶႃႈ ယွမ်းမၢင်ၸုမ်းမၢင်ၵေႃႉ ၸႂ်ယႂ်ႇငိုၼ်းၶမ်းပိူၼ်ႈပဵၼ်ယႂ်ႇ လိုမ်းတူၺ်းၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်းတူဝ်ၵဝ်ႇသေလႄႈ ယွမ်းပိုတ်ႇပၢင်တိုၵ်း ႁဵတ်းႁႂ်ႈၼိူဝ်ႉလိူတ်ႈတႆးလႆႈၶႃႈၵၼ်မႃးၵေႃႈ ငဝ်ႈၶၢမ်ႇပိုၼ်ႉမၼ်း ပဵၼ်ၶႄႇတႃၽီႇၵူၺ်းၼင်ႇၵဝ်ႇၶႃႈ။ ထၢမ်ဝႃႈ ႁဝ်းတေၵႄႈၶႆလႆႈၸိူင်ႉႁိုဝ်လႃႇၼႆ ပေႃးဝႃႈဢမ်ႇပႆႇပူၼ်ႉလႆႈၵဵမ်းၵၢၼ်မိူင်း ၵဵမ်းၵၢၼ်ပၢႆးမၢၵ်ႈမီးၶွင်ၶႄႇတႃၽီႇ ဢၼ်ၶႄႇတႃၽီႇၶႂ်ႈပဵၼ်တီႈသုတ်းၼႂ်းလုမ်ႈၾႃႉၼႆႉ မၼ်းၶႂ်ႈပဵၼ်ဢီႈသင်ၼႆ သီႇၸိၼ်ႉၽိင်ၼႆႉ ၸူဝ်ႈမၼ်းပႆႇတၢႆ သၢႆၸႂ်မၼ်းပႆႇသဵင်ႈၼႆႉ မၼ်းၶႂ်ႈပဵၼ်မႁႃႇဢမ်းၼၢတ်ႈ။ မိူဝ်ႈလဵဝ်ၼႆႉ သီႇၸိၼ်ႉၽိင်ၼႆႉ ဢႃႇယုမၼ်းလႆႈ 60 70 ပၢႆဢႃႈ 70 ပၢႆဢႃႈ 70 ပၢႆ မိူဝ်ႈပႆႇလူႉပႆႇၵႂၢႆၼႆႉၼႆ ႁႂ်ႈၸၢမ်းတူၺ်းၸီးၸိမ်ႇ ဢၼ်ဝႃႈပဵၼ်မႁႃႇဢမ်းၼၢတ်ႈၼႆႉ မၼ်းပဵၼ်ၸိူင်ႉႁိုဝ်။ ၸီႉသင်ႇပဵၼ်ၼၼ်ႉ ၶႂ်ႈလႆႈသင်ဢဝ် ၶႂ်ႈလႆႈၸိူင်ႉႁိုဝ်ဢဝ်ၸိူင်ႉၼၼ် ၶႂ်ႈယူႇတီႈလႂ် ႁႂ်ႈပေႃးယူႇလႆႈၼၼ်ႉၼႆ သီႇၸိၼ်ႉၽိင်ၼႆႉ ၶတ်းၸႂ် ႁူမ်ႈမိုဝ်းၵၼ်တင်းရတ်ႉသျႃး ယိူင်းဢၢၼ်းတႃႇတေၶိုၼ်းဢဝ်ငိုၼ်းရတ်ႉသျႃး ပဵၼ်မႃးဝႆႉမၢႆၼိုင်ႈ၊ ဢဝ်ငိုၼ်းတေႃႇလႃႇတူၵ်းလူင်းၵႂႃႇ၊ ဢဝ်ငိုၼ်းယူႇရူဝ်ႇတူၵ်းလူင်းၵႂႃႇ၊ ဢဝ်ငိုၼ်းယဵၼ် ဢဝ်ငိုၼ်းရူႇပူဝ်ႇ ၶိုၼ်ႈမႃးတႅၼ်းတီႈယူႇတေႃႇလႃႇ။ ရတ်ႉသျႃးၵေႃႈမႃးဝၢင်းၽႅၼ် ၶဝ်ဝႃႈ ၸုမ်းပရိၵ်ႉၼႆႉ တေမီးယူႇမွၵ်ႈ 20 မိူင်းၼႆႉၶႃႈၼႃႇ တီႈၶဝ်မႃးႁူမ်ႈၵၼ်ၼႆႉ။ ဢၼ်ၼႆႉ ၸုမ်းပရိၵ်ႉၼႆႉ မၼ်းဢမ်ႇၸႂ်ႈၽၢႆႇၵၢၼ်သိုၵ်း ၵူၺ်းၵႃႈ မၼ်းပဵၼ်ၽၢႆႇပၢႆးမၢၵ်ႈမီး ယဝ်ႉၵေႃႈ ၵၢၼ်ငိုၼ်းၼႃႇ။ ထႆးၸိူဝ်းၼႆႉၵေႃႈ ၶဝ်ႈၵႂႃႇပႃးဝႆႉၼႃႇ။ ထႆးၼႆႉ ၶဝ်ႈပႃးဝႆႉလၢႆၽၢႆႇၶႃႈ။ ၽၢႆႇတၢင်းဢမေႇရိၵၢၼ်ႇၶဝ်ၵေႃႈ မၼ်းၶဝ်ႈပႃး၊ ၽၢႆႇတၢင်းရတ်ႉသျႃးၵေႃႈ ၶဝ်ႈပႃး၊ ၽၢႆႇတၢင်းၶႄႇၶဝ်ႈပႃး။ ထႆးၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ၽွမ်ႉတႃႇတေယိပ်းမိုဝ်းၵူႈၽၢႆႇ ပေႃးပဵၼ်ၽွၼ်းလီတႃႇမိူင်းထႆးၼႃႇ။ မိူင်းထႆးၼႆႉ ၶဝ်တေလဵၼ်ႈၸိူင်ႉၼၼ်။ မိူင်းထႆးၼႆႉ ၶဝ်တေဢမ်ႇသၢင်ႈၽူႈၶဵၼ် ဢဝ်ၽူႈၶဵၼ်ပဵၼ်ဢူၺ်းလီ မိူင်းထႆးၼႆႉ ႁဵတ်းၸိူင်ႉၼၼ်။ ၵမ်းၼႆႉ ၶႄႇၼႆႉ ႁဵတ်းၸိူင်ႉႁိုဝ်လႃႇၼႆ ပေႃးသူယွမ်းႁဝ်း သူၵေႃႈလႆႈ ႁဝ်းၵေႃႈလႆႈ၊ ပေႃးသူဢမ်ႇယွမ်းႁဝ်း သူသုမ်းမဵဝ်းလဵဝ်ၵူၺ်း၊ ၵူၺ်းၵႃႈ ႁဝ်းယင်းလႆႈယူႇၼႃႇ။ ၶႄႇၼႆႉ ၶဝ်တေလဵၼ်ႈၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၶႃႈ တီႈမၼ်းသုၵ်ႉသၵ်ႉမႃး ၶၢဝ်းတၢင်း 70 ပီပၢႆၸိူဝ်းၼႆႉၼႆ မၼ်းမီးၶႄႇၼႆႉ ၶဝ်ႈမႃးၸိမ်ၸွမ်းတႃႇသေႇ။ မိူဝ်ႈၶႄႇၶဝ်တေႃႇၶႄႇၶဝ်ၼင်ႇၵၼ် ၶႄႇၽိူၵ်ႇၶႄႇလႅင်မၢင်ႇၵၼ်ၼႆၵေႃႈ မႃးဢဝ်မိူင်းတႆးၼႆႉ ပဵၼ်ပိုၼ်ႉတီႈပၢင်တိုၵ်း ဢဝ်ၶေႃႈဢၢင်ႈဝႃႈ လူဝ်ႇလိုပ်ႈလမ်းပႅတ်ႈၶႄႇၽိူၵ်ႇဢိူဝ်ႈ၊ ၶႄႇၽိူၵ်ႇၵေႃႈ တွၼ်ႈတႃႇတေမီးႁႅင်းသေ မၢင်ႇၶိုၼ်းၶႄႇလႅင်ဢိူဝ်ႈၼႆ။ ၵမ်းၼႆႉ ၶႄႇၽိူၵ်ႇၼႆႉ မႃးယူႇၸမ်ထႆး။ ယွၼ်ႉမိူဝ်ႈၼၼ်ႉၼႆႉ ၶွမ်ႇမိဝ်ႇၼိတ်ႉၶႄႇလႅင်ၼႆႉ ၶႂ်ႈမႃးဢုပ်ႇဢိုၼ်ပႃးထႆး။ ၸင်ႇလႆႈဝႃႈ ၶႄႇၽိူၵ်ႇၼႆႉ မႃးယိပ်းမိုဝ်းတင်းထႆး ၶိုၼ်းမၢင်ႇၶႄႇလႅင်ၶႃႈ။ ၵမ်းၼႆႉ တႆးႁဝ်းၶႃႈ မိူၼ်ၸိူင်ႉၼင်ႇ SSPP ၶဝ် ႁူမ်ႈၶႄႇလႅင် ၸဝ်ႈၵွၼ်းၸိူင်း ႁူမ်ႈၶႄႇၽိူၵ်ႇ မၢင်ႇၵၼ်ၶိုၼ်းၼႃႇ။ ၽႂ်ၵေႃႈပဵၼ်တူဝ်တႅၼ်း ၵမ်းလိုၼ်းမႃး ၶႄႇၽိူၵ်ႇၵေႃႈမိူဝ်းၶိုၼ်း ၶႄႇလႅင်ၵေႃႈမိူဝ်းၶိုၼ်း တႆးၵေႃႈယင်းတိုၵ်ႉမၢင်ႇၵၼ် တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ဢၼ်ၼႆႉ ၽႅၼ်ၵၢၼ် ႁဝ်းဢမ်ႇပူၼ်ႉၼႂ်းၶႄႇသေပွၵ်ႈၶႃႈၼႃႇ၊ ႁဝ်းဢမ်ႇပူၼ်ႉၼႂ်းၶႄႇသေပွၵ်ႈ။ တင်ႈတႄႇၸဝ်ႈသိူဝ်ၶၢၼ်ႇ တင်ႈတႄႇၼပ်ႉ တင်ႈတႄႇမိူဝ်ႈပၢၼ်ၸဝ်ႈႁေႃသႅင်ႁဝ်းၶႃႈ ၸဝ်ႈသိူဝ်ၶၢၼ်ႇၾႃႉ ပဵၼ်ၽူႈၶဵၼ်ၵၼ်တင်းၶႄႇၶႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ပေႃးလၢတ်ႈဝႃႈ ႁဝ်းပဵၼ်ၽူႈၶဵၼ်တင်းၶႄႇၼႆ ပိူၼ်ႈၶႂ်ႈၶူႇႁဝ်းဢႃႈ။ ယွၼ်ႉဝႃႈ မၼ်းၵႂႃႇၵၼ်ၾႃႉတၢင်းလီၼႃႇ မၼ်းၵႂႃႇၵၼ်ၵႆႁႅင်းၼႃႇယဝ်ႉၼႃႇ။ ၶႄႇၼႆႉ ၶိုၼ်ႈထိုင်ၼိူဝ်ၵမ်ႇၽႃႇၼႃႇ တႆးတိုၵ်ႉယွၼ်းသူးဢဝ်။ ဢၼ်ၼၼ်ႉၵေႃႈ ပိူင်ႈၵၼ်ၼမ်ႁႅင်းဢႃႈၼႃႇ။ ပေႃးတေလၢတ်ႈဝႃႈ ၶႄႇလႄႈတႆး ပဵၼ်ၽူႈၶဵၼ်ၵၼ်မႃးၼႆတႄႉ ပိူၼ်ႈတေၶႂ်ႈၶူႇႁဝ်းၶႃႈ။ ၵူၺ်းၵႃႈ ပေႃးလွင်ႈတႄႉၼႂ်းပိုၼ်းမၼ်း မၼ်းမီးမႃး ယၢမ်ႈပဵၼ်မႃး။ ယွၼ်ႉပိူဝ်ႈၼႆ တႆးၼႆႉ ယၢမ်ႈပဵၼ်ၸဝ်ႈႁေႃသႅင်ၶႃႈၼႃႇ။ ဢၼ်ဝႃႈ ထႆးၶဝ်ဝႃႈ ၸၵ်ႉၵၽတ်ႉဢႃႈၼႃႇ။ ၸဝ်ႈႁေႃသႅင်ၼႆႉ မၼ်းမီးၵႅဝ်ႈပၢၼ်လႄႈ မီးတႆး မိူဝ်ႈပၢၼ်ၼၼ်ႉ ယွၼ်ႉဝႃႈ တႆးၼႆႉ ဢုပ်ႉပိူင်ႇမိူင်းမၢၼ်ႈပတ်းပိုၼ်ႉၶႃႈၼႃႇ။ ပေႃးမႃးတူၺ်းၼႂ်းပိုၼ်းမၼ်း မိူဝ်ႈပၢၼ်ၸဝ်ႈႁေႃသႅင် ဢုပ်ႉပိူင်ႇၼႂ်းမိူင်းမၢၼ်ႈ မိူင်းႁူမ်ႈတုမ်တူႉၼႆႉ မိူဝ်ႈၼၼ်ႉ ပႆႇပဵၼ်မိူင်းႁူမ်ႈတုမ် ပဵၼ်မိူင်းမၢၼ်ႈ မိူင်းႁူမ်ႈတုမ် လၢႆလၢႆမိူင်း ဢၼ်ယူႇၽၢႆႇတႂ်ႈၸိူဝ်းၼၼ်ႉ တႆးၼႆႉ မိူဝ်ႈပၢၼ်ၸဝ်ႈႁေႃသႅင် တႆးဢုပ်ႉပိူင်ႇမိူင်းမၢၼ်ႈပတ်းပိုၼ်ႉ လိူဝ်ၼမ်ၵႃႈ ၵိၼ်ၶဝ်ႈပႃးၼႂ်းမိူင်းၶႄႇၶႃႈၼႃႇ။ လႅၼ်လိၼ်ႁဝ်းၸပ်းဢိၼ်းတီးယႃး လၢတ်ႈဢသ်ႇသမ်ႇ ထႅင်ႈတၢင်းၼိုင်ႈၸပ်း လႅၼ်လိၼ်ၸပ်းၶဝ်ႈၼႂ်းမိူင်းဝႅတ်ႉၼၢမ်းၶႃႈ။ မိူဝ်ႈပၢၼ်တႆးႁဝ်းၶႃႈ ႁိုဝ် မိူဝ်ႈၼၼ်ႉႁဝ်းလၢတ်ႈလႆႈၶႃႈၼႃႇ။ မိူဝ်ႈၼၼ်ႉႁဝ်းလၢတ်ႈလႆႈ ပေႃးမႃးတူၺ်းၼႂ်းပိုၼ်း ႁဝ်းၵေႃႈလၢတ်ႈလႆႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးႁဝ်းၶႆႈလႆႈ ပိူၼ်ႈတေဝႃႈႁဝ်းဢုပ်ႇလူင်ယဝ်ႉ။ ယွၼ်ႉဝႃႈ ယွၼ်ႉပိူဝ်ႈမႃးတူၺ်းဢၼ်တႆးႁဝ်းပဵၼ်ယူႇလႄႈ ၼႂ်းပိုၼ်းဢၼ်ႁဝ်းပဵၼ်ၼၼ်ႉ မၼ်းၵႂႃႇၵၼ် ၽႃႉလႄႈလိၼ် ၽႃႇတီႇၼႆႉ လင်မိုဝ်းပႅတ်ႈယဝ်ႉၶႃႈၼႃႇ။ မိူဝ်ႈပၢၼ်ၼၼ်ႉၼႆႉ မၼ်းပႆႇၸႂ်ႈပၢၼ်ၶိူင်ႈၵွင်ႈၵၢင်ႇယိုဝ်းၵၼ်၊ မၼ်းပဵၼ်ပၢၼ်ႁွၵ်ႇလၢပ်ႇ ၶီႇမႃႉ ၶီႇၸၢင်ႉ မၢင်ႇၵၼ်။ မိူဝ်ႈၼၼ်ႉ တႆးဢမ်ႇသုမ်းၶႃႈၼႃႇ။ ၼႃႇ ပေႃးမႃးတူၺ်းၼႂ်းပိုၼ်းမၼ်းၼႆ ယွၼ်းလႄႈတႆးၼႆႉၵေႃႈ ႁူမ်ႈႁွမ်းၵၼ်မႃး။ ဝၼ်းမိူဝ်ႈၼႆႉ ယွၼ်းၶဝ်ၼႆႉ ၶဝ်ဢမ်ႇႁပ်ႉဢဝ် ၸိုဝ်ႈယွၼ်းၼႆႉ ၶဝ်ဢမ်ႇႁပ်ႉဢဝ်။ ယွၼ်ႉဝႃႈ ၶဝ်ဝူၼ်ႉဝႃႈ ၶဝ်ပဵၼ်ၵူၼ်းထႆးဢႃႈၼႃႇ။ မိူဝ်ႈလဵဝ်ၼႆႉ ပေႃးႁွင်ႉၶဝ်ယွၼ်းၼႆ ၶဝ်ၽိတ်းၸႂ်ပႅတ်ႈယဝ်ႉၶႃႈၼႃႇ ၶဝ်ဢမ်ႇႁပ်ႉဢဝ်။ တႄႇဝႃႈ ႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉ တႆးၼႆႉ ယၢမ်ႈယိင်ႈယႂ်ႇတႄႉတႄႉ။ ပေႃးမႃးတူၺ်းၼႂ်းပိုၼ်းမၼ်း ၵူၺ်းၵႃႈ ဝၼ်းမိူဝ်ႈၼႆႉ ပေႃးတေလၢတ်ႈၼႄပိူၼ်ႈၼႃႇ ပိူၼ်ႈတေဢၢႆႁဝ်း ႁဝ်းတေဢၢႆပိူၼ်ႈဢႃႈၼႃႇ။ ပိူၼ်ႈတေၶႂ်ႈၶူႇႁဝ်း ၶဵဝ်ႈပေႃးႁူင်ဢႃႈၼႃႇ။ ယွၼ်ႉဝႃႈၼႆ ဢၼ်မၼ်းပဵၼ် ဢၼ်ၼႂ်းပိုၼ်းလႄႈ ဢၼ်ႁဝ်းပဵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းၵိုင်ႇငၢမ်ႇၵၼ် မၼ်းၵိုင်ႇငၢမ်ႇ။ ယွၼ်ႉဝႃႈ ႁဝ်းယဵၼ်းမူတ်းယဝ်ႉၶႃႈၼႃႇ။ ဢၼ်ယူႇၼႂ်းလၢတ်ႈဢသမ်ႇၼႆႉ ၶႂ်ႈဝႃႈ တင်းမိူင်း ဢၼ်ၼႂ်းလၢတ်ႈဢသမ်ႇၼႆႉ ပဵၼ်တႆးတင်းၼၼ်ႉၼႃႇ တႆးၽႃႇၵေးၼႃႇ။ ၵမ်းၼၼ်ႉ ယူႇၼႂ်းမိူင်းၶႄႇၼႆႉၵေႃႈ မီးဢမ်ႇႁူႉလၢႆလၢတ်ႈဢႃႈ လၢႆဝဵင်းဢႃႈ။ ဢၼ်ၼၼ်ႉၵေႃႈ ယူႇၽၢႆႇတႂ်ႈၵႃႈမိုဝ်းၶႄႇ ယွမ်းႁပ်ႉဝႃႈ ႁဝ်းပဵၼ်ၵူၼ်းမိူင်းၶႄႇၵေႃႈယဝ်ႉ။ ၵမ်းၼၼ်ႉ ယူႇၼႂ်းမိူင်း ဢၼ်ယူႇၼႂ်းမိူင်းၶၢင်ၵေႃႈ ဢမ်ႇယွမ်းၵေႃႈ မိူၼ်ၸိူင်ႉ တပ်ႉသိုၵ်းတႆးလႅင်ၶဝ် ဢမ်ႇယွမ်းၵေႃႈ လုၵ်ႉၶိုၼ်ႈတေႃႇသူႈ။ ၵမ်းၼၼ်ႉ ယူႇၼႂ်းမိူင်းတႆးၸိူဝ်းၼႆႉၵေႃႈ ၵမ်ႈၽွင်ႈၵေႃႈ ပဵၼ်ၸႂ်ၶိူဝ်းၼၼ်ႉ ပဵၼ်ၸႂ်ၸုမ်းၼၼ်ႉ ပဵၼ်ၸႂ်ၸုမ်းၼႆႉ ဢၼ်ပဵၼ်ၸႂ်တႆးမၼ်းၵေႃႈ ဢေႇလူင်းၵႂႃႇ။ ၸင်ႇလႆႈဝႃႈ ဢမ်ႇဝႃႈၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီးၼႆႉ တႆးၼႆႉ တူၵ်းလူင်းၵႂႃႇတႄႉတႄႉ။ ယွၼ်ႉပိူဝ်ႈၼႆ တႆးၼႆႉ ႁူဝ်ၸႂ်ဢၼ်ၵႅၼ်ႇၶႅင် မိူၼ်ၸိူင်ႉၼင်ႇ ပိူၼ်ႈတၢင်ႇမိူင်းတၢင်ႇၶိူဝ်းၼၼ်ႉ တႆးဢမ်ႇမီးတီႈၼႆႈၼႃႇ။ တႆးၼႆႉ ဝႃႈႁိုဝ်လႃႇၼႆ တႆးၼႆႉ မၼ်းၵႅၼ်ႇမၼ်းၶႅင် မေႃႁဵတ်းၵိၼ် မေႃတူဝ်ယူႇလွတ်ႈၼႆ။ ဢၼ်ၼၼ်ႉတႄႉ မၼ်းယူႇလွတ်ႈလႆႈၼႃႇ မၼ်းမၢႆထိုင် တူဝ်ၽႂ်တူဝ်မၼ်းတႄႉ ယူႇလွတ်ႈလႆႈယူႇ။ ၵူၺ်းၵႃႈ ပေႃးတႃႇၸိူဝ်ႉႁဝ်း ၶိူဝ်းႁဝ်း ၸိူဝ်ႉႁဝ်း ၸၢတ်ႈႁဝ်း ၽႅၼ်ႇလိၼ်ႁဝ်းၼၼ်ႉ လွတ်ႈယၢပ်ႇဝႆႉဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ တႆးႁဝ်းၶႃႈၼၼ်ႉၼႆႉ ႁဵတ်းၵဵၼ်ပဵၼ်ၵူၼ်းၶိူဝ်းဢၼ်ဢူၼ်ႈဢွၼ်ႇလူင်းၵႂႃႇတႄႉတႄႉဝႃႈ။ တႆးမႃးဢူၼ်ႈဢွၼ်ႇၼႆႉ ဢူၼ်ႈဢွၼ်ႇယွၼ်ႉပိူဝ်ႈသင်ၼႆ သႃႇသၼႃႇ တႆးၼႆႉ မႃးဢူၼ်ႈဢွၼ်ႇယွၼ်ႉပိူဝ်ႈသႃႇသၼႃႇ မႃးၸႅၵ်ႇထႅၵ်ႇၽေၵၼ် လၢႆၸိူဝ်ႉလၢႆလွင်ႈၼႃႇ။ ၸႅၵ်ႇၽေၵၼ်တင်းသိူဝ်ႈၶူဝ်း ၸႅၵ်ႇၽေၵၼ်တင်းၵႂၢမ်းလၢတ်ႈ ၸႅၵ်ႇၽေၵၼ်တင်းၽိင်ႈထုင်း ၸႅၵ်ႇၽေၵၼ်တင်းလိၵ်ႈလၢႆး ႁဵတ်းၼႆသေလႄႈ တႆးဢၼ်ဝႃႈၼႆႉ ယဵၼ်းပဵၼ်ၶိူဝ်းဢၼ်ဢူၼ်ႈဢွၼ်ႇၵႂႃႇပႅတ်ႈ။ တႄႉတႄႉမၼ်းၼႆႉ တႆးၼႆႉ ပေႃးဝႃႈတႆးႁဝ်းၶႃႈ ပေႃးမႃးတူၺ်းၼႂ်းပိုၼ်း ႁဝ်းမီး 300 လၢၼ်ႉၼႆႉ 300 လၢၼ်ႉၼႆႉ ႁဝ်းမၢႆထိုင်တႆးယူႇၼႂ်းၵမ်ႇၽႃႇတင်းသဵင်ႈၶႃႈၼႃႇ။ ဢမ်ႇၸႂ်ႈဝႃႈ ယူႇၼႂ်းမိူင်းတႆးၵူၺ်း၊ ၼႂ်းမိူင်းတႆး မိူဝ်ႈၵူႈပွၵ်ႈ မီး 6 လၢၼ်ႉ၊ မိူဝ်ႈလဵဝ်တႄႉ တေဢမ်ႇမီး ပၢႆႈၼမ်ၼႃႇ။ ၵမ်းၼႆႉ တႆးႁဝ်းၶႃႈၼႆႉ မၼ်းယိင်ႈယႂ်ႇၼႆႉ မိူဝ်ႈၼႆႉ မၼ်းၵႂႃႇယူႇၼႂ်းမိူင်းထႆးၵေႃႈ ယဵၼ်းပဵၼ်ထႆး၊ ယူႇၼႂ်းမိူင်းဝႅတ်ႉၼၢမ်း ယဵၼ်းပဵၼ်ဝႅတ်ႉၼၢမ်း၊ ယူႇၼႂ်းမိူင်းၵလႃး ယဵၼ်းပဵၼ်ၵလႃး၊ ယူႇၼႂ်းမိူင်းၶႄႇ ယဵၼ်းပဵၼ်ၵူၼ်းမိူင်းၶႄႇ၊ ယူႇၼႂ်းမိူင်းမၢၼ်ႈ ယဵၼ်းပဵၼ်ၵူၼ်းမိူင်းမၢၼ်ႈ၊ ယူႇၼႂ်းမိူင်းတႆးၵေႃႈ ယဵၼ်းပဵၼ်တၢင်ႇၸၢဝ်းၶိူဝ်းၵေႃႈ မီးၼမ်။ ႁဵတ်းၼႆသေလႄႈ တႆးၼႆႉၼႃႇ တႄႉတႄႉမၼ်းၼႆႉ တႆးၼႆႉ ႁူဝ်ၼပ်ႉၵူၼ်းတႆးၼႆႉ မီး 300 လၢၼ်ႉ ၼႂ်းတၢၼ်ႇမိူင်းဢိၼ်ႇတူဝ်ႇၼီးသျႃးၶႃႈ။ ႁူဝ်ၼပ်ႉၵူၼ်းတႆး ၵူၼ်းၶိူဝ်းတႆး ဢိၼ်ႇတူဝ်ႇၼီးသျႃးၶဝ်ၼႆႉ 300 လၢၼ်ႉၼႆႉ 193 ၸိုင်ႈမိူင်း ၵူၼ်းၶိူဝ်းဢိၼ်ႇတူဝ်ႇၼီးသျႃးၼႆႉၵေႃႈ ယူႇမိူင်းလႂ်ၵေႃႈယဝ်ႉ ၶဝ်မၵ်းမၼ်ႈဝႃႈ ပဵၼ်ၵူၼ်းမိူင်းၶဝ် ပဵၼ်ၵူၼ်းၶိူဝ်းဢိၼ်ႇတူဝ်ႇၼီးသျႃးလႄႈ ၶဝ်မီး 300 လၢၼ်ႉ။ တႆးၶဝ်ၼႆႉမီး 75 ဢေႃႈ ထႆးၶဝ်ၼႆႉမီး 75 လၢၼ်ႉၼႆႉ ၶဝ်ၼပ်ႉပႃး ထႆးၵူႈၵေႃႉ ဢၼ်ၵႂႃႇယူႇတၢင်ႇမိူင်းၵေႃႈလီ ယူႇၼႂ်းမိူင်းၵေႃႈလီ ၶဝ်ၼပ်ႉပႃးမူတ်းၼႃႇ။ ဢၼ်ပႆႇတၢႆ တိုၵ်ႉမီးဢသၢၵ်ႈသၢႆၸႂ်ယူႇၼၼ်ႉ ၶဝ်ၼပ်ႉပႃးမူတ်း ဢၼ်ယူႇၵူႈမိူင်းမိူင်းၼၼ်ႉ ဢၼ်တီႈၸႂ်ႉဝႆႉထႆးၶဝ်ယူႇၼၼ်ႉ ၶဝ်ၼပ်ႉပႃး ၶဝ်ဝႃႈ ၶဝ်မီး 75 လၢၼ်ႉၵေႃႉၼႃႇ။ ၵမ်းၼႆႉ မၢၼ်ႈၶဝ်သမ်ႉ ၶဝ်မၵ်းမၼ်ႈဝႃႈ မိူင်းႁူမ်ႈတုမ်တူဝ်ၶဝ်ၼႆႉ မီး 65 လၢၼ်ႉၵေႃႉ ၶဝ်မၵ်းမၼ်ႈပႃးတႆးၵူႈၵေႃႉ ၸိူဝ်းမီးမၢတ်ႈပုင်ႇတိၼ်ႇ လႄႈ မၵ်းမၼ်ႈပႃးၵူႈၸၢဝ်းၶိူဝ်း ၸိူဝ်းမီးမၢတ်ႈပုင်ႇတိၼ်ႇ မၵ်းမၼ်ႈပႃးၵူၼ်းၵူႈၸၢဝ်းၶိူဝ်း ၸိူဝ်းၵႂႃႇမီးတၢင်ႇမိူင်း လႄႈ မီးမၢတ်ႈပုင်ႇတိၼ်ႇဝႆႉၵပ်းတူဝ်ၼၼ်ႉ ၶဝ်မၵ်းမၼ်ႈပဵၼ်ၵူၼ်းမိူင်းမၢၼ်ႈဝႃႈ မီး 65 လၢၼ်ႉၵေႃႉ။ တႆးႁဝ်းၼႆႉသမ်ႉ ပိူၼ်ႈၵႂႃႇယူႇမိူင်းၶႄႇ ယိပ်းဝႆႉၶႄႇ၊ ယူႇမိူင်းထႆး ယိပ်းဝႆႉထႆး၊ ယူႇမိူင်းဝႅတ်ႉၼၢမ်း ယိပ်းဝႆႉဝႅတ်ႉၼၢမ်းလႄႈ ၸင်ႇဝႃႈ ဢဝ်ၶိူဝ်းတႆးၼႆႉ ဢူၼ်ႈဢွၼ်ႇလူင်းၵႂႃႇပႅတ်ႈ၊ ဢဝ်ၵူၼ်းတႆးၼႆႉ ဢေႇလဵၵ်ႉၵေႇဢေႇမၢင်လႄႈ ပိူၼ်ႈႁွင်ႉႁဝ်း ၸူၼ်ၵုမ်ႇၼွႆႉပႅတ်ႈၶႃႈၼႃႇ။ ယွၼ်ႉဝႃႈ ႁဝ်းၵႂႃႇယဵၼ်းပႅတ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ သင်ဝႃႈ တႆးႁဝ်းၶႃႈၼႆႉ ၵႂႃႇယူႇတီႈလႂ်ၵေႃႈ ဢမ်ႇယဵၼ်းၸွႆႈထႅမ်ၵၼ်။ မိူၼ်ၸိူင်ႉၼင်ႇ ၸၢဝ်းယိဝ်းၶဝ်ဢႃႈ၊ ယိဝ်းၶဝ်ၼႆႉ ၶဝ်ယူႇမိူင်းလႂ်ၵေႃႈ ၶိူဝ်းယိဝ်းၶဝ်ၼႆႉ မီးၼမ်ၼႃႇ။ ၶိူဝ်းယိဝ်းၶဝ်ၼႆႉ မီးၵေႃႈ ဢမ်ႇပူၼ်ႉၼႆ မွၵ်ႈ 10 လၢၼ်ႉ 20 လၢၼ်ႉ ၶဝ်ယူႇၼေႃႈ။ ဝၼ်းၼႆႉ ၶဝ်လၢမ်းဝႆႉ ၶဝ်ၵေႃႈဢမ်ႇတွင်းလီ။ ယၢဝ်းယိဝ်းၶဝ်ၼႆႉ ၶဝ်ယူႇမိူင်းလႂ်ၵေႃႈ ဢမ်ႇယဵၼ်း။ ၵႂႃႇယူႇမိူင်းဢမေႇရိၵၢၼ်ႇ လႆႈၸိူဝ်ႉၸၢတ်ႈဢမေႇရိၵၢၼ်ႇၵေႃႈ ၶဝ်တိုၵ်ႉဝႃႈပဵၼ်ၶိူဝ်းယိဝ်းယူႇၼႃႇ။ ၵႂႃႇယူႇၼႂ်းမိူင်းဢေႃႉသတြေးလီးယႃး မိူင်းလႂ်ၵေႃႈယဝ်ႉ မိူင်းရတ်ႉသျႃးၵေႃႈယဝ်ႉ ၶဝ်တိုၵ်ႉဝႃႈၶဝ်ပဵၼ်ယိဝ်းယူႇ။ ယွၼ်ႉဝႃႈ ၸၢဝ်းယိဝ်းၶဝ်ၼၼ်ႉ ၶဝ်ၼိူဝ်ႉလိူတ်ႈၶဝ်ၼၼ်ႉ မၼ်းတိုၼ်းၶဵမ်ႈၶူၼ်ႉတႃႇသေႇ၊ မၼ်းတိုၼ်းၵႅၼ်ႇၶႅင်ဝႆႉတႃႇသေႇ၊ မၼ်းတိုၼ်းလိူတ်ႈလႅင်ဝႆႉတႃႇသေႇလႄႈ ၸင်ႇဝႃႈ ယိဝ်းၶဝ်ၵႂႃႇယူႇမိူင်းလႂ်ၼႆႉ ဢမ်ႇမီးၽႂ်ႁတ်းပေႉၵိၼ်ၶဝ်လႆႈ၊ ဢမ်ႇမီးၽႂ်ႁတ်းထၢင်ႇလဵၵ်ႉၶဝ်သေမိူင်း၊ ဢမ်ႇမီးမိူင်းၵေႃႈ ႁိပ်ႇဢဝ်ႁင်းၵူၺ်းၶဝ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ တႆးၼႆႉ မီးၼမ်ႉၸႂ်ၸိူင်ႉၼၼ်ၼႃႇ၊ တႆးၼႆႉ ၸႂ်ဢူၼ်ႈဢွၼ်ႇႁႅင်းၼႃႇ။ ႁၵ်ႉၽိင်ႈထုင်းႁဝ်းၼႆႉ ပဵၼ်ထီႉၼိုင်ႈ၊ ႁၵ်ႉသႃႇသၼႃႇႁဝ်းၼႆႉ ပဵၼ်ထီႉၼိုင်ႈ။ ဢဝ်ဢၼ်ၼႆႉၸိူဝ်းၼႆႉသေလႄႈ မႃးပဵၼ်ထီႉၼိုင်ႈပႅတ်ႈသေလႄႈ လိုမ်းတူၺ်းဝႃႈ ၸိူဝ်ႉၶိူဝ်းတႆးဢၼ်ဝႃႈၼၼ်ႉ ဢၼ်ယၢမ်ႈယိင်ႈယႂ်ႇမႃးၼၼ်ႉ ဢူၼ်ႈဢွၼ်ႇလူင်းၵႂႃႇပႅတ်ႈၶႃႈ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ တႆးၼႆႉ မၼ်းမီးၼမ်ၵႃႈႁိုဝ်။ မႃးယူႇၼႂ်းမိူင်းထႆးၼႆႉ ၵႂႃႇသွႆးလႂ် ၵႂႃႇၵိဝ်ႇလႂ် ၵႂႃႇပွၵ်ႉလႂ် ၵႂႃႇယွမ်ႇလႂ် ၵႂႃႇဝဵင်းလႂ် မီးတႆး မီးသတီႇၼႃႇ မီးၵူႈတီႈ။ ပိူၼ်ႈႁွင်ႉဝႃႈ တႆးလၢႆလၢႆလူင် တႆးလၢႆလၢႆလူင်ၼႆႉ။ ၼၼ်ႉၼႆႉ ႁဝ်းၶႃႈမႃးတူၺ်းၶႃႈလႄႈ သင်တႆးႁဝ်းၼႆႉ မိူၼ်ၸိူင်ႉၶႃႈဝႃႈၼႃႇ ၶိူဝ်းတႆးၼႆႉ မီး 300 လၢၼ်ႉၼႆႉ ပဵင်းမိူင်းဢိၼ်ႇတူဝ်ႇၼီးသျႃးၶႃႈ။ ႁူဝ်ၼပ်ႉၵူၼ်းတႆးႁဝ်းၼႃႇ ၽႅၼ်ႇလိၼ်ႁဝ်းၼႆႉ မၼ်းၵႅပ်ႈၵႂႃႇၼႆ ယွၼ်ႉပိူဝ်ႈသင်ၶႃႈ။ ႁဝ်းပၼ်ပိူၼ်ႈဢဝ်ၵႂႃႇၶႃႈၼႃႇ။ တေႃႇသူႈတင်းၶႄႇ ပေႉၶႄႇၵေႃႈ ၶႄႇယိုတ်းၵႂႃႇၼႃႇ။ သုၼ်ႇၼိုင်ႈၵေႃႈ ထႆးယိုတ်းဢဝ်၊ သုၼ်ႇၼိုင်ႈၵေႃႈ လၢဝ်းယိုတ်းဢဝ်၊ သုၼ်ႇဢၼ်ယိုတ်းဢဝ်ၼမ်လိူဝ်ပိူၼ်ႈၼႆႉ ပဵၼ်မၢၼ်ႈ။ ႁဝ်းၶႃႈသုမ်းၵႂႃႇတီႈၼႆႈၶႃႈ တႆးႁဝ်းၶႃႈၼႃႇ။ တေႃႇထိုင်ဝၼ်းမိူဝ်ႈၼႆႉၼႆႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ တႆးႁဝ်းၶႃႈ ဢူၼ်ႈဢွၼ်ႇလူင်းၵႂႃႇတႄႉတႄႉ တင်းၵၢၼ်မိူင်း တင်းၵၢၼ်ၸိူဝ်ႉၶိူဝ်း တင်းၵၢၼ်သိုၵ်း တႆးဢူၼ်ႈဢွၼ်ႇလူင်းၵႂႃႇတႄႉတႄႉ။ ၵူၺ်းၵႃႈ ထၢမ်ဝႃႈ တႆးႁဝ်းႁူႉတူဝ်ယူႇႁႃႉၼႆ ဢၼ်ႁူႉတူဝ်ၵေႃႈမီး ဢၼ်ႁူႉတူဝ်ၵေႃႈၼမ်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ မိူဝ်ႈၵႆႈၶႃႈလၢတ်ႈဝႃႈ တႆးၼႆႉ ဢမ်ႇၸႂ်ႈၵူၼ်းၶိူဝ်းလဵၵ်ႉ ဢမ်ႇၸႂ်ႈၵူၼ်းၶိူဝ်းဢေႇ ဢမ်ႇၸႂ်ႈၵူၼ်းၶိူဝ်းႁၢမ်းၽႅၼ်ႇလိၼ်။ ၵူၺ်းၵႃႈ တႆးၼႆႉ ၽွမ်ႉတႃႇတေႁၵ်းလင်ၵၼ်တႃႇသေႇ၊ ၽွမ်ႉတႃႇတေၵိၼ်ၼိူဝ်ႉလိူတ်ႈၵၼ်ၶိုၼ်းတႃႇသေႇ၊ ၽွမ်ႉတွၼ်ႈတႃႇတေၸင်းၵၼ်လႆႈတႃႇသေႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးၼႆႉ ဢူၼ်ႈဢွၼ်ႇလူင်းၵႂႃႇတႄႉတႄႉၶႃႈ။ သင်မိူဝ်ႈၵူႈပွၵ်ႈၼႆႉ ၶႄႇယင်းဝႃႈ ၶႄႇၶဝ်ဝႃႈလႃႇၼႆ ဢၼ်ၵူဝ်ၼႆႉ ဢမ်ႇၵူဝ်သင် ၵူဝ်တႆးၶဝ်ၽွမ်ႉၵၼ်ၼႆၼႃႇ။ ပေႃးတႆးၽွမ်ႉၵၼ်ၼႆ တႆးလႄႈၶႄႇၼႆႉ ႁဝ်းတိုၼ်းတေမီးပၼ်ႁႃၵၼ်ၼႃႇ။ ဝၼ်းမိူဝ်ႈၼႆႉၼႆႉ ၼင်ႇႁိုဝ်တႆးတေဢမ်ႇလုၵ်ႉၶိုၼ်ႈလႆႈ ဝႃႈၼႆ ၸုမ်းလႂ်ၶိုၼ်ႈမႃးၵေႃႈယဝ်ႉ ၶႄႇၼႆႉ ဝၢင်းၽႅၼ်ပႅတ်ႈ တႃႇတေ တႆးၼႆႉ တႃႇတေမိုၼ်းႁူမိုၼ်းတႃလႆႈၶိုၼ်းၼႃႇ။ တႆးႁဝ်းယူႇၼႂ်းမိူင်းၶႄႇၵေႃႈ ယူႇၵႂႃႇလႃႈၼႃႇ မီးပုၼ်ႈၽွၼ်း ၵိၼ်ၶဝ်ႈဢေႃႈ မီးပုၼ်ႈၽွၼ်းလဵင်ႉလုၵ်ႈလဵင်ႉလၢၼ် ၽႄၸိူဝ်ႉၽႄၶိူဝ်းၵႂႃႇၵူၺ်း သွၼ်လိၵ်ႈသွၼ်လၢႆးယူႇၵႂႃႇၵူၺ်း။ ၵူၺ်းၵႃႈ တၢင်းၵၢၼ်မိူင်းၼၼ်ႉ ၶႄႇၼႆႉ တိုၼ်းပၼ်ဝႆႉဢွင်ႈတီႈသေတီႈၼႃႇ တွၼ်ႈတႃႇတႆးႁဝ်းၶႃႈ ယူႇဝႆႉၼႂ်းမိူင်းၶႄႇ။ ဢမ်ႇဝႃႈယူႇၼႂ်းမိူင်းထႆးၵေႃႈမိူၼ်ၵၼ် ယူႇၼႂ်းမိူင်းထႆးၵေႃႈ ထႆးၶဝ်ၵေႃႈဢမ်ႇပၼ် ပိုၼ်ႉတီႈတၢင်းၵၢၼ်မိူင်းၶႃႈ။ တႄႇဝႃႈၼၼ်ႉတႄႉ ႁဝ်းၶႃႈဢမ်ႇၸၢင်ႈၼႄပိူၼ်ႈ ယွၼ်ႉပိူဝ်ႈ ယွၼ်ႉပိူဝ်ႈႁဝ်းဢမ်ႇၶႂ်ႈတူင်ႉၼိုင်တၢင်းၵၢၼ်မိူင်းၵေႃႉလဵဝ်ၶႃႈၼႃႇ။ ယွၼ်ႉပိူဝ်ႈႁဝ်းဢမ်ႇမီးၽူႈၼမ်းဢၼ်ၸွႆႈႁူၺ်းသူၼ်းတုမ် ဢဝ်တႆးႁဝ်းၶႃႈ ပဵၼ်ၵုမ်ႇပဵၼ်ၵွၼ်ႈၵၼ်မႃးလႆႈ။ ႁဝ်းဢမ်ႇမီးၽူႈၼမ်းၵေႃႉၼၼ်ႉ။ ႁဝ်းမီးၽူႈၼမ်းႁၼ်သုၼ်ႇတူဝ် မုၵ်ႉၵဝ်ၸုမ်းမႂ်း ၽူႈၼမ်းၵေႃႈၽူႈၼမ်းမႂ်း ႁဝ်းမီးၽူႈၼမ်းၸိူင်ႉၼၼ်ၵေႃႈလႄႈ ၸင်ႇလႆႈဝႃႈ တႆးၼႆႉ ယဵၼ်းပဵၼ်ၸၢဝ်းၶိူဝ်းဢွၼ်ႇဢွၼ်ႇၶႃႈ။ မိူဝ်ႈၵူႈပွၵ်ႈၼႆႉ ဝႃႉၵေႃႈၶႂ်ႈပဵၼ်တႆး ပဢူဝ်းပလွင်ၶႂ်ႈပဵၼ်တႆးၶႃႈ။ ဝၼ်းမိူဝ်ႈၼႆႉ ၶဝ်ဢမ်ႇၶႂ်ႈပဵၼ်တႆးၶႃႈ။ ၸႂ်ႈမႃး ၶဝ်ထၢင်ႇလဵၵ်ႉတႆး မီးၶိူဝ်းလႂ်ထၢင်ႇယႂ်ႇတႆးသေၶိူဝ်း။ တေႃႇၼင်ႇတႆးယင်းထၢင်ႇလဵၵ်ႉၶိူဝ်းတႆးၶိုၼ်းၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉ ႁဝ်းသုမ်းၵၢၼ်မိူင်းမၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ